ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ။ သွၼ်ပၼ်လၢႆလၢႆၶႃႈ လၢႆလၢႆၶႃႈ။ ၵွၼ်ႇတီႈၶႃႈသွၼ်ၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢိၵ်ႇၼႆႉၶႃႈ သိပ်းဝႃႈတီႈ ၶေႃႈ 11 ၶႃႈၼေႃႈ။ ၽ တၢင်ႇၵႃႈၽႅတ်ႉ ၽဵၵ်ႈ၊ ၽ တၢင်ႇၵႃႈၽႅတ်ႉ ယၵ်း ၽဵၵ်ႇ၊ ၽ တၢင်ႇၵႃႈၽႅတ်ႉ ၸမ်ႈ ၽဵၵ်ႈ၊ ၽ တၢင်ႇၵႃႈၽႅတ်ႉ ၸမ်ႈၼႃႈ ၽဵၵ်း၊ ၽ တၢင်ႇၵႃႈၽႅတ်ႉ ၸမ်ႈတႂ်ႈ ၽဵၵ်ႉ၊ ၽ တၢင်ႇၵႃႈၽႅတ်ႉ ၶိုၼ်ႈ ၽဵၵ်ႊ။ ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 12 ၾ တၢင်ႇၵႃႈၽႅတ်ႉ ၾဵၵ်ႈ၊ ၾ တၢင်ႇၵႃႈၽႅတ်ႉ ယၵ်း ၾဵၵ်ႇ၊ ၾ တၢင်ႇၵႃႈၽႅတ်ႉ ၸမ်ႈ ၾဵၵ်ႈ၊ ၾ တၢင်ႇၵႃႈၽႅတ်ႉ ၸမ်ႈၼႃႈ ၾဵၵ်း၊ ၾ တၢင်ႇၵႃႈၽႅတ်ႉ ၸမ်ႈတႂ်ႈ ၾဵၵ်ႉ၊ ၾ တၢင်ႇၵႃႈၽႅတ်ႉ ၶိုၼ်ႈ ၾဵၵ်ႊ။ ၾဵၵ် ၾဵၵ်ႇ ၾဵၵ်ႈ ၾဵၵ်း ၾဵၵ်ႉ ၾဵၵ်ႊ။ ၶေႃႈ 13 မ တၢင်ႇၵႃႈၽႅတ်ႉ မဵၵ်ႈ၊ မ တၢင်ႇၵႃႈၽႅတ်ႉ ယၵ်း မဵၵ်ႇ၊ မ တၢင်ႇၵႃႈၽႅတ်ႉ ယၵ်းၸမ်ႈ မဵၵ်ႈ၊ မ တၢင်ႇၵႃႈၽႅတ်ႉ ၸမ်ႈၼႃႈ မဵၵ်း၊ မ တၢင်ႇၵႃႈၽႅတ်ႉ ၸမ်ႈတႂ်ႈ မဵၵ်ႉ၊ မ တၢင်ႇၵႃႈၽႅတ်ႉ ၶိုၼ်ႈ မဵၵ်ႊ။ မဵၵ် မဵၵ်ႇ မဵၵ်ႈ မဵၵ်း မဵၵ်ႉ မဵၵ်ႊ။ ၶေႃႈ 14 ယ တၢင်ႇၵႃႈၽႅတ်ႉ ယဵၵ်ႈ၊ ယ တၢင်ႇၵႃႈၽႅတ်ႉ ယၵ်း ယဵၵ်ႇ၊ ယ တၢင်ႇၵႃႈၽႅတ်ႉ ယၵ်းၸမ်ႈ ယဵၵ်ႈ၊ ယ တၢင်ႇၵႃႈၽႅတ်ႉ ၸမ်ႈၼႃႈ ယဵၵ်း။ ဢေႃႈ ၼႆႉပဵၼ်ၸမ်ႈၼႃႈၶႃႈၼေႃႈ ဢမ်ႇၸႂ်ႈယၵ်းၸမ်ႈၶႃႈ ၼႆႉၽိတ်းၶႃႈၼေႃႈ။ ယ တၢင်ႇၵႃႈၽႅတ်ႉ ၸမ်ႈတႂ်ႈ ယဵၵ်ႉ၊ ယ တၢင်ႇၵႃႈၽႅတ်ႉ ၶိုၼ်ႈ ယဵၵ်ႊ။ ယဵၵ် ယဵၵ်ႇ ယဵၵ်ႈ ယဵၵ်း ယဵၵ်ႉ ယဵၵ်ႊ။ ၶေႃႈ 15 ရ တၢင်ႇၵႃႈၽႅတ်ႉ ရဵၵ်ႈ၊ ရ တၢင်ႇၵႃႈၽႅတ်ႉ ယၵ်း ရဵၵ်ႇ၊ ရ တၢင်ႇၵႃႈၽႅတ်ႉ ၸမ်ႈ ရဵၵ်ႈ၊ ရ တၢင်ႇၵႃႈၽႅတ်ႉ ၸမ်ႈၼႃႈ ရဵၵ်း၊ ရ တၢင်ႇၵႃႈၽႅတ်ႉ ၸမ်ႈတႂ်ႈ ရဵၵ်ႉ၊ ရ တၢင်ႇၵႃႈၽႅတ်ႉ ၶိုၼ်ႈ ရဵၵ်ႊ။ ရဵၵ် ရဵၵ်ႇ ရဵၵ်ႈ ရဵၵ်း ရဵၵ်ႉ ရဵၵ်ႊ။ ဢေႃႈၶႃႈ လူဝ်ႇငဝ်းၼင်ႇၵမ်းၶႃႈၼေႃႈ။ 11 ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 12 ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 13 မဵၵ် မဵၵ်ႇ မဵၵ်ႈ မဵၵ်း မဵၵ်ႉ မဵၵ်ႊ။ ၶေႃႈ 14 ယဵၵ် ယဵၵ်ႇ ယဵၵ်ႈ ယဵၵ်း ယဵၵ်ႉ ယဵၵ်ႊ။ ၶေႃႈ 15 လိၵ် လိၵ်ႇ လိၵ်ႈ လိၵ်း လိၵ်ႉ လိၵ်ႊ။ ဢေႃႈၶႃႈ ငဝ်းၼင်ႇၵမ်းၶႃႈၼေႃႈ။ ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 13 ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 14 မဵၵ် မဵၵ်ႇ မဵၵ်ႈ မဵၵ်း မဵၵ်ႉ မဵၵ်ႊ။ ၶေႃႈ 15 ယဵၵ် ယဵၵ်ႇ ယဵၵ်ႈ ယဵၵ်း ယဵၵ်ႉ ယဵၵ်ႊ။ ၶေႃႈ 15 လိၵ် လိၵ်ႇ လိၵ်ႈ လိၵ်း လိၵ်ႉ လိၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်း ၵူတ်းလၢႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵူတ်းလၢႆႉ တဵၵ်းသျႄးၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ် မီးၶၢမ်ႇမိူၼ်ၵူႈၵေႃႉ ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။